သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇၸႂ်လိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ၊ တွင်ႈတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉ ၶိုၼ်းထႅင်ႈၵမ်းၼိုင်ႈၶႃႈဢေႃႈ။ ယူႇလီၵိၼ်ဝၢၼ်ယူႇၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ်ၶႃႈ တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်း 3 မူင်းပၢႆ ၶၢဝ်းယၢမ်းတၢင်းမိူင်းၸိုင်ႈထႆး တီႈတၢင်းႁူင်းပွႆႇသဵင် ၽူႈတွႆႇႁွၵ်ႈ ဢမ်ႇၼၼ်ၵေႃႈ သျၢၼ်းၼိဝ်း ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 2 ၾႅပ်ႉဝႃႇဝႃႇရီႇ ပီ 2026 ၼႆၶႃႈဢေႃႈ။ ပီတႆးႁဝ်းၶႃႈတႄႉၵေႃႈ 2120 ၼီႈ လိူၼ် 4 မႂ်ႇ 10 ၶမ်ႈ တီႈၼႂ်းဝၼ်းပုတ်ႉ ၼႆၶႃႈဢေႃႈ။ ႁူပ်ႉထူပ်းၵၼ်ၵေႃႈ ပဵၼ်တွၼ်ႈဝၢႆးဝၼ်းၶႃႈ။ ယူႇတီႈလႂ်သေ ၶဝ်ႈမႃးယၵ်ႉယဵမ်ႈ ထွမ်ႇငိၼ်း ပၼ်ဢဵၼ်ပၼ်ႁႅင်းဝႆႉယူႇၼႆၸိုင် တွင်ႈတၵ်ႉမႃးလႆႈၼႆၶႃႈဢေႃႈ။ မိူဝ်ႈတွၼ်ႈၸဝ်ႉ ပီႈၼွင်ႉႁဝ်းၶႃႈ ယွၼ်းၶဝ်ႈႁူမ်ႈၸွမ်း တီႈၼႂ်းလၢႆႉၶႃႈၼေႃႈ ၵေႃႈတေဢမ်ႇၸၢင်ႈႁပ်ႉၼႆၶႃႈ။ ယွၼ်ႉပိူဝ်ႈဝႃႈ သဵင်မၼ်းတေယွၼ်ႉၵၼ်ၼႆၶႃႈဝႃႈၼေႃႈ။ မိူဝ်ႈဝၼ်းၼၼ်ႉ ယိင်းငိုၼ်းႁွမ် ယၢမ်ႈႁပ်ႉၵေႃႈ မီးပီႈၼွင်ႉႁဝ်းၶႃႈ တၵ်ႉမႃးၼႆၼၼ်ႉၶႃႈဢေႃႈ။ ၼႆၵေႃႈ ယွမ်းၼွမ်းယႂ်ႇၼမ်ၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းမႃး ၶၢဝ်ႇငၢဝ်း လၢႆဢၼ်လၢႆလွင်ႈယူႇ တေမႃးၽၢၵ်ႇပၼ် ၵူႈၵေႃႉ လႆႈထွမ်ႇငိၼ်းၵႂႃႇၸွမ်းၵၼ်ၼႆၶႃႈဢေႃႈ။ ယႃႇပေလိုမ်း ၸွႆႈလၢႆႉ ၸွႆႈသျႄးပၼ်ပႃး ယႂ်ႇၼမ်သေၵမ်းၶႃႈ။ မိူဝ်ႈၼႆႉ ယူႇတီႈယိင်းငိုၼ်းႁွမ်တူၺ်းတႄႉ တၢင်းယူႇတုပ်ႉႁဝ်းၶႃႈ သမ်ႉလပ်းသိင်ႇၽိတ်းၽိတ်းဝႆႉၶႃႈၼေႃႈ။ ၸွင်ႇထွမ်ႇလႆႈၶႃႈႁိုဝ်။ မိူဝ်ႈဝႃးၵေႃႈ ပဵၼ်ၾဵတ်ႉပုၵ်ႉၶႃႈၼေႃႈ၊ မိူဝ်ႈၼႆႉ ပဵၼ်ယူႇတုပ်ႉ ႁဵတ်းၼႆၶႃႈဢေႃႈၼႃႇ။ ပေႃးဝႃႈဢမ်ႇထွမ်ႇလႆႈၸိုင် ၶႂ်ႈမႃးတၢင်းၾဵတ်ႉပုၵ်ႉ ဢမ်ႇၼၼ် တိၵ်ႉတွၵ်ႉၵေႃႈ လႆႈမိူၼ်ၵၼ်ၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ဢွၼ်တၢင်းသုတ်းတႄႉၵေႃႈ တေဢွၼ်ၵူႈၵေႃႉ မႃးထွမ်ႇငိၼ်းလွင်ႈ ၶၢဝ်ႇငၢဝ်း တီႈၼႂ်းမိူင်းႁဝ်း ဢွၼ်တၢင်းၼႆၶႃႈဢေႃႈ။ သိုၵ်းမၢၼ်ႈ ႁႅတ်ႉႁၢမ်ႈ ၵၢၼ်တေႃႉသူင်ႇ ၵႃႉၶၢႆလႅၼ်းယႃႈၾႆးၾႃႉသေတႃႉ တိုၵ်ႉၵႃႉၶၢႆတေႃႇၵၼ်ဝႆႉ။ သိုၵ်းမၢၼ်ႈယိုတ်းမိူင်း ဢွၵ်ႇလိၵ်ႈႁႅတ်ႉႁၢမ်ႈ လွင်ႈတေႃႉသူင်ႇ ၵႃႉၶၢႆလႅၼ်းယႃႈၾႆးၾႃႉ ဝဵပ်ႉပွတ်ႉ ဢိၵ်ႇပႃး ၶိူင်ႈၶူဝ်း ဢၼ်ၵဵဝ်ႇၵပ်းလႅၼ်းယႃႈၾႆးၾႃႉ ဝႃႈၼႆသေတႃႉၵေႃႈ တေႃႇထိုင်ယၢမ်းလဵဝ် တိုၵ်ႉသိုဝ်ႉၶၢႆၵၼ်ဝႆႉယူႇၼႆၶႃႈ။ ပူၼ်ႉမႃး မိူဝ်ႈဝၼ်းထီႉ 18 လိူၼ်ထူၼ်ႈ 2 ၼႆႉ ႁွင်ႈၵၢၼ်ၾၢႆႇပၢႆးယူႇလီ တႂ်ႈသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇဝႆႉဝႃႈ သင်တေႃႉသူင်ႇ ၵႃႉၶၢႆ ၸႂ်ႉတိုဝ်းလႅၼ်းယႃႈၾႆးၾႃႉ သျီႇသျႃး လႄႈ ၶိူင်ႈၶူဝ်း ဢၼ်ၵဵဝ်ႇၵွင်ႉ ၸိူဝ်းၼၼ်ႉၸိုင် တေထုၵ်ႇတီႉၺွပ်း ဢဝ်လိူင်ႈပၼ်တၢမ်ႇၵႂႃႇ ဝႃႈၼႆဝႆႉၶႃႈဢေႃႈ။ ဝၢႆးသိုၵ်းမၢၼ်ႈဢွၵ်ႇလိၵ်ႈယဝ်ႉ တီႈလၢႆလၢႆၸႄႈဝဵင်း ႁၢၼ်ႉၶၢႆလႅၼ်းယႃႈၾႆးၾႃႉ လႄႈ ၶိူင်ႈဢၼ်ၵဵဝ်ႇၶွင်ႈလႅၼ်းယႃႈၾႆးၾႃႉၼၼ်ႉ ပိၵ်ႉဢိုတ်းၵႂႃႇၵမ်ႈၽွင်ႈ။ ၵူၺ်းၵႃႈ ၸိူဝ်းတိုၵ်ႉဝၢင်းၶၢႆ ၸႂ်ႉတိုဝ်းယူႇၼၼ်ႉ တိုၵ်ႉမီးဝႆႉ။ တီႈၼိူဝ်ဢွၼ်ႇလၢႆးၵေႃႈ တိုၵ်ႉသင်ႇသိုဝ်ႉလႆႈယူႇၼႆ ၵူၼ်းပိုၼ်ႉတီႈတူၼ်ႈတီးၵေႃႉၼိုင်ႈ လၢတ်ႈၼင်ႇၼႆၶႃႈ။ လိူဝ်ၼၼ်ႉ တီႈႁၢၼ်ႉၵျေႃႇမူၼ်ႈ ဢၼ်ၵဵဝ်ႇတင်းသိုၵ်းမၢၼ်ႈသေ ပိုတ်ႇဝႆႉၼၼ်ႉၵေႃႈ တိုၵ်ႉမီးလွင်ႈသိုဝ်ႉၶၢႆ ၸႂ်ႉတိုဝ်းၵၼ်ယူႇၼႆၶႃႈဢေႃႈ။ ၸွမ်းၼင်ႇသိုၵ်းမၢၼ်ႈဢွၵ်ႇလိၵ်ႈႁႅတ်ႉႁၢမ်ႈဝႆႉၼၼ်ႉတႄႉ ၽႂ်သေဢမ်ႇဝႃႈ သင်သိုဝ်ႉၶၢႆ ၸႂ်ႉတိုဝ်းလႅၼ်းယႃႈၾႆးၾႃႉ သျီႇသျႃး လႄႈ ၶိူင်ႈဢၼ်ၵဵဝ်ႇၵွင်ႉ ၸိူဝ်းၼၼ်ႉၼႆ တေထုၵ်ႇတီႉၺွပ်းပၼ်တၢမ်ႇၶွၵ်ႈ 6 လိူၼ်ထိုင် 3 ပီ လႄႈ တၢမ်ႇငိုၼ်း 500,000 ပျႃးၼႆၶႃႈဢေႃႈ။ တႃႇတတ်းယိၼ်းလႅၼ်းယႃႈၼႆသေ မွၵ်ႈပီ 2018 ၼၼ်ႉ ၵူၼ်းၼုမ်ႇဢွၼ်ၵၼ်ၸႂ်ႉတိုဝ်းလႅၼ်းယႃႈၾႆးၾႃႉမႃး။ ဝၢႆးလင်သိုၵ်းမၢၼ်ႈယိုတ်းဢဝ်ဢႃႇၼႃႇၸိုင်ႈမိူင်း လွင်ႈၵႃႉၶၢႆၸႂ်ႉတိုဝ်းလႅၼ်းယႃႈၾႆးၾႃႉ တိူဝ်းၼမ်မႃးသေ ဢွၼ်ႇယိင်းၶဝ်ၵေႃႈ ၸႂ်ႉတိုဝ်းမႃးၸွမ်း။ ၼႂ်းၶိူင်ႈလႅၼ်းယႃႈၾႆးၾႃႉၼၼ်ႉ ပႃးဝႆႉထၢတ်ႈၼီႇၵူဝ်ႇတိၼ်း သိုၼ်းလႄႈႁဵၵ်ႇ ဢိၵ်ႇပႃးသၢၼ်ၶေႇမီႇ ဢၼ်ၸၢင်ႈပဵၼ်ၶႅၼ်ႇသႃႇ။ ပေႃးၸႂ်ႉတိုဝ်းႁိုင် ၸၢင်ႈတုမ်ႉယွၼ်ႈပၢႆးယူႇလီၵူၼ်းႁၢဝ်ႈႁႅင်းၼႆ ၽူႈမီးပုၼ်ႈၽွၼ်းၶဝ် ပိုၼ်ၽၢဝ်ႇတိုၵ်းသူၼ်းလၢတ်ႈဝႆႉၼင်ႇၼႆၶႃႈဢေႃႈ။ ၸူၼ်ၸုမ်းၼိုင်ႈ ၶဝ်ႈတီႉၺွပ်းတူဝ် ၼၢင်းယိင်းၸဝ်ႈႁၢၼ်ႉၶၢႆၵုၼ်ႇ တီႈဝဵင်းလႃႈသဵဝ်ႈ။ မိူဝ်ႈဝႃး ဝၼ်းထီႉ 24 လိူၼ်ထူၼ်ႈ 2 ယၢမ်းႁူဝ်ၶမ်ႈ မွၵ်ႈ 5 မူင်းၼႆႉ ၸူၼ်ၸုမ်းၼိုင်ႈ ဢဝ်ၵွင်ႈငႃသေ တီႉၺွပ်းတူဝ် ၼၢင်းယိင်းၵေႃႉၼိုင်ႈ ဢၼ်မီးၼႂ်းႁၢၼ်ႉၶၢႆၵုၼ်ႇ တီႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ ၸုမ်းၸူၼ်ၼၼ်ႉ ပဵၼ်ၵူၼ်းၸၢႆးသၢမ်ၵေႃႉ ၶီႇၵႃးသီၶၢဝ်လမ်းၼိုင်ႈ မႃးၵိုတ်းၼႃႈႁၢၼ်ႉၶၢႆၵုၼ်ႇႁႅင်ႈ ၼႂ်းပွၵ်ႉ 5 ဝဵင်းလႃႈသဵဝ်ႈ လၢၵ်ႈၵွင်ႈပွတ်းငႃ ၵူၼ်းၸိူဝ်းမီးၼႂ်းႁၢၼ်ႉသေ တီႉၺွပ်းတူဝ်ၼၢင်းယိင်းၸဝ်ႈႁၢၼ်ႉၵႂႃႇ ဝႃႈၼႆၶႃႈဢေႃႈ။ ၵူၼ်းပိုၼ်ႉတီႈတႄႉ ထတ်းသၢင်လၢတ်ႈဝႃႈ တၢင်းႁဵတ်းသၢင်ႈၸုမ်းၶဝ်ၼၼ်ႉ လႅပ်ႈမိူၼ်လုၵ်ႈၸုမ်း PDF ဢၼ်ယူႇၼႂ်းၸုမ်းသိုၵ်းၶႄႇၵူဝ်းၵၢင်ႉ ဝႃႈၼႆသေတႃႉၵေႃႈ ယူႇတီႈၸုမ်းႁဝ်းၶႃႈတႄႉ ဢမ်ႇပႆႇၸၢင်ႈယိုၼ်ယၼ်လႆႈၶႃႈ။ ဝၢႆးတီႉၺွပ်းၵႂႃႇ ၼၢင်းယိင်းၸဝ်ႈႁၢၼ်ႉယဝ်ႉ ၸုမ်းၸူၼ်ၼၼ်ႉ ယွၼ်းၵႃႈထုတ်ႇတူဝ်မၼ်းၼၢင်းၶိုၼ်း ၼႆၶႃႈဢေႃႈ။ တေႃႇထိုင်မိူဝ်ႈၼႆႉ ၵၢင်ၼႂ်တႄႉ ၸဝ်ႈၼႃႈတီႈ ပႆႇတီႉၺွပ်းလႆႈၸုမ်းၸူၼ်ၼၼ်ႉ။ ၼၢင်းယိင်းၸဝ်ႈႁၢၼ်ႉ ဢၼ်ထုၵ်ႇတီႉၺွပ်းၵႂႃႇၼၼ်ႉၵေႃႈ မီးဝႆႉတီႈလႂ်ၼႆ ပႆႇလႆႈႁူႉၸွမ်း။ ဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈယိုတ်းမိူင်း ၵုမ်းၵမ် ၸတ်းၵၢၼ်ၽွင်းငမ်းဝႆႉ ဝႃႈၼႆသေတႃႉ ၽူႈလၵ်ႉၵူၼ်းၸူၼ် ၼမ်လိူင်ႇႁႅင်း။ ပလိၵ်ႈသိုၵ်းမၢၼ်ႈ ဢမ်ႇဢဝ်ပုၼ်ႈၽွၼ်း ၵႄႈလိတ်ႈပၼ်လႆႈ ႁႂ်ႈထိုင်တီႈ။ ၵူၼ်းမိူင်းပိုၼ်ႉတီႈၵေႃႈ လႆႈမႆႈၸႂ်ၸွမ်း လွင်ႈႁူမ်ႇလူမ်ႈ ၼႆၶႃႈဢေႃႈ။ ၵူၼ်းပၢႆႈၽေးသိုၵ်း ႁဵင်ပၢႆ ၼႂ်းၸႄႈဝဵင်းမွၵ်ႇမႆႇ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်။ ၼႂ်းႁၢင်လိူၼ်ၼႆႉ ပၢင်တိုၵ်း ၼႂ်းထုင်ႉဢိူင်ႇၵိူၼ်ႇတူလူင် ၸႄႈဝဵင်းမွၵ်ႇမႆႇ ယဵၼ်ဝႆႉသေတႃႉ ၵူၼ်းပၢႆႈၽေးသိုၵ်း ဢၼ်ၵႂႃႇသေႃႉယူႇဝႆႉ တၢင်ႇတီႈတၢင်ႇဝဵင်းၼၼ်ႉ ပႆႇႁတ်းပွၵ်ႈမိူဝ်းယူႇႁိူၼ်းၶိုၼ်း ၼႆၶႃႈဢေႃႈ။ ၽွင်းပၢင်တိုၵ်း သိုၵ်းမၢၼ်ႈ ႁူမ်ႈပျီႇတူႉၸိတ်ႉပဢူဝ်း ယိုဝ်းတိုၵ်း ၸုမ်းသိုၵ်းပဢူဝ်း PNLA ၼႂ်းဢိူင်ႇၵိူၼ်ႇတူလူင်ၼၼ်ႉ ၵူၼ်းပိုၼ်ႉတီႈ မွၵ်ႈႁႃႈဝၢၼ်ႈ ႁူဝ်ၵူၼ်းႁဵင်ပၢႆ ဢွၼ်ၵၼ်ငိူင်ႉပၢႆႈဢွၵ်ႇဝၢၼ်ႈ။ ၵမ်ႈၼမ်ပဵၼ်ၼၢင်းယိင်း ၵူၼ်းထဝ်ႈ လႄႈ လုၵ်ႈဢွၼ်ႇ ၵႂႃႇသေႃႉယူႇသဝ်းဝႆႉ တီႈဝၢၼ်ႈၼႃးႁီး။ ယၢမ်းလဵဝ် လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် လႄႈ ၼမ်ႉၵိၼ်ၼမ်ႉၸႂ်ႉၼႆ ၼၢင်းယိင်း ၽူႈၸွႆႈထႅမ် ၵူၼ်းပၢႆႈၽေးသိုၵ်း ၵေႃႉၼိုင်ႈ လၢတ်ႈၼႄၼင်ႇၼႆၶႃႈ။ ပၢင်တိုၵ်း ၼႂ်းပိုၼ်ႉတီႈၼၼ်ႉ ႁိုင်ၶၢဝ်းတၢင်း လိူၼ်ပၢႆသေ မိူဝ်ႈဝၼ်းထီႉ 17 ပူၼ်ႉမႃးၼႆႉ သိုၵ်းမၢၼ်ႈတင်း PNO ယိုတ်းၵုမ်းလႆႈ ဝၢၼ်ႈမၢၵ်ႇ ဢၼ်မီးၸမ်မႄႈၼမ်ႉပွၼ်။ ဝၢႆးၼၼ်ႉ သဵင်ၵွင်ႈယဵၼ်ၵႂႃႇသေတႃႉၵေႃႈ တိုၵ်ႉလႆႈမႆႈၸႂ် လွင်ႈႁူမ်ႇလူမ်ႈဝႆႉလႄႈ ၵူၼ်းပၢႆႈၽေးသိုၵ်း ပႆႇႁတ်းပွၵ်ႈမိူဝ်းၶိုၼ်း ၼႆၶႃႈ။ လိူဝ်ၼၼ်ႉ ႁိူၼ်းယေးတီႈယူႇသဝ်း ဢၼ်လူႉၵွႆၵႂႃႇ ၽွင်းပၢင်တိုၵ်းၼၼ်ႉၵေႃႈ မီးဝႆႉလၢႆလၢႆလင်လႄႈ ယၢပ်ႇၽိုတ်ႇ တႃႇတေပူၵ်းပွင် မိူဝ်းယူႇသဝ်းၶိုၼ်း တီႈဝၢၼ်ႈၼႆ ၵူၼ်းပၢႆႈၽေးသိုၵ်း လၢတ်ႈၼင်ႇၼႆၶႃႈဢေႃႈ။ ထႆးတီႉၺွပ်း ႁႅင်းၵၢၼ်မၢၼ်ႈ ဢၼ်ႁဵတ်းဝႂ်ၶၢမ်ႈမိူင်းပွမ်သေ ၸႂ်ႉတိုဝ်း။ မိူဝ်ႈဝႃး ဝၼ်းထီႉ 24 လိူၼ်ထူၼ်ႈ 2 ၼႆႉ ၸဝ်ႈၼႃႈတီႈထႆး ပိုၼ်ၽၢဝ်ႇဢွၵ်ႇမႃးဝႃႈ တီႉၺွပ်းလႆႈ ႁႅင်းၵၢၼ်ၵူၼ်းမိူင်းမၢၼ်ႈ ႁဵတ်းဝႂ်ၶၢမ်ႈမိူင်း ၽၢတ်ႉသပွတ်ႉဢၼ်ပွမ် လႄႈ ၵူၼ်းၸႂ်ႉတိုဝ်းဝႂ်ၶၢမ်ႈမိူင်း ၽၢတ်ႉသပွတ်ႉဢၼ်ပွမ် ၼႆၶႃႈဢေႃႈ။ ၸဵမ်မိူဝ်ႈလိူၼ်ထူၼ်ႈ 9 မိူဝ်ႈပီၵၢႆ ၸဝ်ႈၼႃႈတီႈထႆး ၵူတ်ႇထတ်းတီႉၺွပ်းလႆႈ ႁႅင်းၵၢၼ်ၵူၼ်းမိူင်းမၢၼ်ႈ ပႅတ်ႇၵေႃႉ လႄႈ ၵူၼ်းၸၢႆးၵေႃႉၼိုင်ႈ ဢၼ်ဢဝ်ပုၼ်ႈၽွၼ်း ႁွင်ႉမႃးတီႈတႃႈလူတ်ႉၾႆး ႁၢတ်ႇယႂ်ႇ မိူင်းထႆး။ ႁႅင်းၵၢၼ်ၵူၼ်းမိူင်းမၢၼ်ႈ ပႅတ်ႇၵေႃႉၼၼ်ႉ ယိပ်းဝႆႉ ဝႂ်ၶၢမ်ႈမိူင်း ၽၢတ်ႉသပွတ်ႉဢၼ်ပွမ် ၸိုဝ်ႈ တီႈယူႇ လႄႈ မိၵ်ႈမၢႆပၼ်ၶႂၢင်ႉယူႇသဝ်း ၼႂ်းမိူင်းထႆးၼႆႉ ႁဵတ်းဢၼ်ပွမ်ဝႆႉမူတ်း ဝႃႈၼႆၶႃႈ။ ဢိင်ၼိူဝ်လွင်ႈၼၼ်ႉသေ ၸဝ်ႈၼႃႈတီႈထႆး သိုပ်ႇၵူတ်ႇထတ်းမႃး ၶၢဝ်းတၢင်း 4 လိူၼ်ပၢႆ။ ၼႂ်းဝၼ်းထီႉ 20 လိူၼ်ထူၼ်ႈ 2 ပီ 2026 ၸင်ႇၵႂႃႇတီႉၺွပ်းလႆႈ ၵူၼ်းႁဵတ်းပၼ်ဝႂ်ၶၢမ်ႈမိူင်းဢၼ်ပွမ် တီႈဝၢၼ်ႈဢၼ်ၼိုင်ႈ ၼႂ်းၸႄႈတွၼ်ႈၼုၼ်းထပူႇရီး။ ယိုတ်းသိမ်းလႆႈပႃး ၶိူင်ႈၸႂ်ႉၶူဝ်းၶွင် တႃႇႁဵတ်းဝႂ်ၶၢမ်ႈမိူင်းဢၼ်ပွမ် ၶွမ်ႇပိဝ်ႇတႃႇ ပပ်ႉၶၢမ်ႈမိူင်း ၶိူင်ႈဢိတ်ႇဢွၵ်ႇ လႄႈ ၶိူင်ႈတွၵ်ႇၸုမ်ႈ လၢႆလၢႆသႅၼ်း ဝႃႈၼႆၶႃႈဢေႃႈ။ ၵူၼ်းၸၢႆးၵေႃႉၼၼ်ႉ ယိုၼ်ယၼ်တွပ်ႇလၢတ်ႈဝႆႉဝႃႈ လႆႈႁဵတ်းပၼ်ဝႂ်ၶၢမ်ႈမိူင်းဢၼ်ပွမ် ၼိုင်ႈပပ်ႉၼႆႉ လႆႈငိုၼ်းထႆး 1,500 ဝၢတ်ႇ လႆႈၵွင်ႉတၢင်းၼၢႆးၼႃႈပွႆးၸႃး တီႈလႅၼ်လိၼ်ထႆးမၢၼ်ႈသေ ႁဵတ်းပၼ်ဝႂ်ၶၢမ်ႈမိူင်းဢၼ်ပွမ်။ လိူဝ်ၼၼ်ႉ ဢဝ်ႁႅင်းၵၢၼ်ၵူၼ်းမိူင်းမၢၼ်ႈ တေႃႉသူင်ႇပၼ်ထိုင်မိူင်းမႃႇလေးသျႃး လူၺ်ႈသဵၼ်ႈတၢင်းဢမ်ႇၸႂ်ႈတၢင်းၵၢၼ် ဝႃႈၼႆဝႆႉၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေၶိုၼ်းဢွၼ်ပီႈၼွင်ႉႁဝ်း မႃးထွမ်ႇငိၼ်းၶၢဝ်ႇတၢင်းမိူင်းထႆးၼႆၶႃႈၼေႃႈ။ ၼႂ်းၶၢဝ်းတၢင်း 2 ဝူင်ႈမႃးၼႆႉ သိူဝ်ဢၼ်လဵင်ႉဝႆႉတီႈႁူင်းလဵင်ႉသိူဝ်သွင်တီႈ ၼႂ်းဝဵင်းၵဵင်းမႂ်ႇ မိူင်းထႆး ၵိုင်ႉၵၢင်ႉလႆႈလူႉတၢႆၵႂႃႇ 72 တူဝ်ၼႆၶႃႈ။ ၶၢဝ်ႇထႆးႁၢႆးငၢၼ်းဝႆႉဝႃႈ ဝၢႆးသေၵူတ်ႇထတ်းတူၺ်း သိူဝ်ၸိူဝ်းလူႉတၢႆၵႂႃႇၼၼ်ႉယဝ်ႉ လႆႈႁူႉဝႃႈ ပဵၼ်ယွၼ်ႉမူင်ႈမႅင်းဝၢႆးရၢတ်ႉ ဢၼ်ၵႆႉပဵၼ်တီႈမႃ CDV လႄႈ မူင်ႈမႅင်းပႅၵ်ႉတီးရီးယႃး ၵဵဝ်ႇလူၺ်ႈလွတ်ႇလူမ်းထူၺ်ႈၸႂ် ၸိူဝ်းၼၼ်ႉ ဝႃႈၼႆၶႃႈဢေႃႈ။ သိူဝ်ၸိူဝ်းတၢႆၵႂႃႇၼၼ်ႉ ပဵၼ်သိူဝ်ဢၼ်လဵင်ႉဝႆႉတီႈသူၼ်လဵင်ႉသိူဝ် မႄႈတႅင် 51 တူဝ် လႄႈ တီႈမႄႈရိမ်း 21 တူဝ်။ ယၢမ်းလဵဝ် ၵိုတ်းဝႆႉသိူဝ် 124 တူဝ်သေ ၵုမ်းလႆႈတၢင်းပဵၼ်ဝႆႉယဝ်ႉၼႆၶႃႈဢေႃႈ။ သိူဝ်ၸိူဝ်းလူႉတၢႆၵႂႃႇၼၼ်ႉ တိတ်းၸပ်းတၢင်းပဵၼ် ဢၼ်ၵႆႉပဵၼ်တီႈမႃ CDV လႄႈ တၢင်းပဵၼ်ၵဵဝ်ႇလူၺ်ႈလွတ်ႇလူမ်းထူၺ်ႈၸႂ် ႁဵတ်းႁႂ်ႈပွတ်ႇၵႂ်ႈႁႅင်း တုမ်ႉတိူဝ်ႉပႃးႁူင်းၶဝ်ႈ လမ်းသႆႈ လႄႈ သဵၼ်ႈဢဵၼ်ဢႃႇယုင်ႇ ၸိူဝ်းၼႆႉ ႁၢဝ်ႈႁႅင်းၼႆၶႃႈ။ ၽူႈမီးပုၼ်ႈၽွၼ်းၶဝ်တႄႉ လၢတ်ႈဝႃႈ တၢင်းပဵၼ်သႅၼ်းၼႆႉ ဢမ်ႇတိတ်းၸပ်းထိုင်ၵူၼ်းလႆႈၼႆၶႃႈဢေႃႈ။ ၵူၺ်းၵႃႈ ၽူႈႁၢပ်ႇၵၢၼ် ၸိူဝ်းလႆႈယူႇႁိမ်းၸမ်သေ လုမ်းလႃးသိူဝ် 108 ၵေႃႉတႄႉၵေႃႈ တေပႂ်ႉတူၺ်းၸွမ်းငဝ်းလၢႆးၵႂႃႇ တႃႇ 21 ဝၼ်း။ တေႃႇထိုင်ယၢမ်းလဵဝ်တႄႉ ပႆႇလႆႈႁၼ်ႁၢင်ႈၾၢင် တၢင်းပဵၼ်သင် ဝႃႈၼႆၶႃႈဢေႃႈ။ သိူဝ်ၸိူဝ်းၼႆႉ ပဵၼ်တူဝ်ထိူၼ်ႇ ဢၼ်ဢဝ်မႃးၵႅတ်ႇၶႄတူၺ်းထိုင် လုမ်းလႃးလဵင်ႉလူဝႆႉလႄႈ လႆႈသႂ်ႇဝႆႉ မၢႆၶရူဝ်ႇၶျိပ်ႉ တီႈၼႂ်းတူဝ်ၶဝ်ၵူႈတူဝ်။ ၼင်ႇႁိုဝ်တေဢမ်ႇမီးလွင်ႈဢဝ်ၼမ်ႉမျၢတ်ႈၼမ်ႉတွၼ်း ၼိူဝ်သိူဝ်ၸိူဝ်းတၢႆၵႂႃႇၼၼ်ႉၵေႃႈ ၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၸုတ်ႇၽဝ်သေ ၸင်ႇၽင်လိၼ်ဝႆႉၼႆၶႃႈဢေႃႈ။ ယၢမ်းလဵဝ် သိူဝ်ၸိူဝ်းၵိုတ်းဝႆႉၼၼ်ႉ ဢၼ်ဢမ်ႇယူႇလီၵေႃႈ လႆႈၸႅၵ်ႇဝႆႉတီႈၼိုင်ႈသေ ယူတ်းယႃပၼ်ဝႆႉ လႆႈသမ်းၶဵမ်ယႃႈႁႄႉၵင်ႈ လႄႈ သိတ်ႇယႃႈၶႃႈမူင်ႈမႅင်း တီႈၼႂ်းႁူင်းလဵင်ႉသိူဝ်ၸိူဝ်းၼၼ်ႉ ဝႃႈၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁူင်းလဵင်ႉသိူဝ်ၼၼ်ႉ လႆႈပိၵ်ႉဢိုတ်းဝႆႉၸူဝ်ႈၶၢဝ်း သင်ဝႃႈၵုမ်းတၢင်းပဵၼ်လႆႈလီငၢမ်းယဝ်ႉ ၸင်ႇတေပိုတ်ႇပၼ်ၵူၼ်းၵႂႃႇဢႅဝ်ႇလႄႇၶိုၼ်း ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း တွၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ၼႂ်းမိူင်းတႆး မိူင်းႁူမ်ႈတုမ်မၢၼ်ႈ ဢိၵ်ႇပႃးတင်းမိူင်းထႆး ၸိူဝ်းၼႆႉၵမ်ႈၽွင်ႈၼႆၶႃႈၼေႃႈ။ လႆႈဢဝ်မႃးႁၢႆးငၢၼ်းၼႄပီႈၼွင်ႉႁဝ်းၶႃႈ ထွမ်ႇငိၼ်းၵၼ်ၵႂႃႇ ၸွမ်းၵၼ်ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ မီးမွၵ်ႈၼႆႉၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈႁူႉၶၢဝ်ႇငၢဝ်း ၼႂ်းမိူင်းတႆးၵေႃႈလီ တၢင်ႇတီႈတၢင်ႇမိူင်းၵေႃႈလီ ဢမ်ႇပႆႇလႆႈငိၼ်းမႅၼ်ႈ ယိင်းငိုၼ်းႁွမ် ဢမ်ႇလႆႈလၢတ်ႈၵႂႃႇပႃးၼႆၸိုင် ယွၼ်းႁႂ်ႈပႂ်ႉထွမ်ႇလၢႆးၵၢၼ်ထႅင်ႈတၢင်ႇဢၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈၶၢဝ်ႇႁဝ်းၶႃႈၵေႃႈဢမ်ႇမိူၼ်ၵၼ် မၢင်ဢၼ်ၵေႃႈမိူၼ် မၢင်ဢၼ်ၵေႃႈဢမ်ႇမိူၼ်ၶႃႈၼေႃႈ။ မၢင်ၸိူဝ်းတီႈဢမ်ႇပႆႇလႆႈမူတ်းသေ တိုၵ်ႉတႅမ်ႈဝႆႉ တိုၵ်ႉထၢမ်ဝႆႉၵေႃႈမီးၼႆၼၼ်ႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တူဝ်တၼ်းၶၢဝ်းလႂ် မႃးပၼ်ႁႅင်းၶၢဝ်းၼၼ်ႉၵေႃႈလႆႈၼႆၶႃႈဢေႃႈ။ သင်ဝႃႈမီးၶေႃႈၸီႉၸမ်ႈမူၼ်ႉမႄးၵေႃႈ ယိၼ်းလီႁပ်ႉတွၼ်ႈၵူႈၵေႃႉယူႇၼႆၶႃႈ။ မႂ်ႇသုင်ၶႃႈ ရေႇတီႇယူဝ်ႇတႆး မႂ်ႇသုင်မိူၼ်ၵၼ်ၶႃႈ။ ယူႇတီႈလႂ်သေ ထွမ်ႇမႃးယူႇၶႃႈၼေႃႈ။ ဢေႃႈၶႃႈ ပေႃးၼၼ် ဝၼ်းမိူဝ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈသေ ႁူပ်ႉထူပ်းၵၼ်ၶိုၼ်း ဝၼ်းမိူဝ်ႈၽုၵ်ႈ ယၢမ်းဝၢႆးဝၼ်းၶႃႈၼေႃႈ။ တွၼ်ႈၵၢင်ၼႂ်ၵေႃႈ တေပဵၼ်ပီႈၸၢႆးသႂ်ၸိုၼ်ႈမိူင်းၼႆၶႃႈၼေႃႈ။ ယိင်းငိုၼ်းႁွမ် တေမႃးဝၢႆးဝၼ်းမိူဝ်ႈၽုၵ်ႈၼႆၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈၵေႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈ တူၺ်းထိုင်လုမ်းလႃးတူဝ် ပၢႆးယူႇလီၼမ်ၼမ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ သိင်ႇဝႅတ်ႉလွမ်ႉလီ တူဝ်မီးသၢႆၸႂ် ၸင်ႇယူႇလီလွတ်ႈၽေး။ ယႃႇတႅပ်းမႆႉၽဝ်ပႃႇ တႃႇလႆႈလူမ်းမူတ်းသႂ်ၵတ်းယဵၼ်၊ တႃႇႁႂ်ႈလႆႈလွတ်ႈၽေးၶဵၼ်သၽႃႇဝ ႁွမ်ၵၼ်ပုၵ်ႇတူၼ်ႈမႆႉၼမ်ၼမ်တႃႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။